ၵွပ်ႈပိူဝ်ႈၼၼ်လႄႈ သိုၵ်းၵူႈၸုမ်းၸုမ်း သိုၵ်းလၢႆမူႇလၢႆၸုမ်း ဢၼ်ယူႇဝႆႉၼႂ်းမိူင်းတႆးၼၼ်ႉၼႆႉ ၶႂ်ႈလႆႈမိူင်းတႆးၵူၺ်း ၶဝ်ဢမ်ႇၶႂ်ႈလႆႈမိူင်းမၢၼ်ႈၶႃႈၼႃႇ။ ၶဝ်ဢမ်ႇၶႂ်ႈလႆႈမိူင်းမၢၼ်ႈၶႃႈ၊ ၶဝ်ၶႂ်ႈလႆႈမိူင်းတႆးၵူၺ်း။ ဢၼ်တီႈၶဝ်ၶႂ်ႈလႆႈမိူင်းတႆးယူႇၼႆႉ ၵွပ်ႈသင်လႄႈ ၶဝ်ၶႂ်ႈလႆႈၼႆႉ ၽႅၼ်ႇလိၼ်မိူင်းတႆးၼႆႉ မၼ်းပဵၼ်ၽႅၼ်ႇလိၼ်ဢၼ်ၵိုတ်းပိုၼ်းႁဝ်းၶႃႈ ပီႈၼွင်ႉၵူႈၸၢဝ်းၶိူဝ်း ဢၼ်ယူႇႁူမ်ႈႁွမ်းၸွမ်းၵၼ်မႃးသေ ၵူၺ်းၵႃႈ ၵူၼ်းဢၼ်ယူႇႁူမ်ႈႁွမ်းၸွမ်းၵၼ်မႃး ႁႂ်ႈပဵၼ်ၵူၼ်းၸၢဝ်းၶိူဝ်းလဵၵ်ႉဢွၼ်ႇၼၼ်ႉ သမ်ႉၶႂ်ႈလိုပ်ႈပႅတ်ႈ ဢၼ်ပဵၼ်ၸၢဝ်းၶိူဝ်းယႂ်ႇတႆးႁဝ်းၶႃႈ၊ သမ်ႉၶႂ်ႈလိုပ်ႈပႅတ်ႈ ဢၼ်ပိူၼ်ႈဝႃႈ ၶႅၵ်ႇဢၼ်မႃးယူႇဝႆႉၼၼ်ႉ သမ်ႉၶႂ်ႈလိုပ်ႈပႅတ်ႈၸဝ်ႈႁိူၼ်း ဢၼ်ဝႃႈၼၼ်ႉၶႃႈ။ ၼႂ်းဝၼ်းမိူဝ်ႈၼႆႉၼႃႇ ၼႂ်းဝၼ်းမိူဝ်ႈၼႆႉ ဢၼ်တီႈၶဝ်ၶႂ်ႈလႆႈမိူင်းမၢၼ်ႈ ဢၼ်ဝႃႈၼၼ်ႉ မၼ်းၸႂ်ႈမိူင်းမၢၼ်ႈၶႃႈလူး။ ဢၼ်တီႈၶဝ်တိုၵ်း ၶဝ်ယိုဝ်း ၶဝ်မၢင်ႇၵၼ်ယူႇ ၼႂ်းဝၼ်းမိူဝ်ႈၼႆႉ ပဵၼ်မိူင်းတႆးလၢႆလၢႆၶႃႈလူးၼၼ်ႉ။ မိူင်းတႆးဢၼ်ဝႃႈၼႆႉ ဢမ်ႇၸႂ်ႈဝႃႈ တႃႇတႆးယူႇသဝ်းၵိၼ်သၢင်ႈၵူၺ်း၊ သမ်ႉပဵၼ်တႃႇၵူၼ်းၵူႈၸၢဝ်းၶိူဝ်း ဢၼ်ယူႇၼိူဝ်ၽႅၼ်ႇလိၼ် ဢၼ်ၵိူတ်ႇမႃးၼိူဝ်ၽႅၼ်ႇလိၼ် မႄႈမိူင်းတႆးဢၼ်ဝႃႈၼၼ်ႉ မၼ်းၵေႃႈမီးသုၼ်ႇလႆႈသုၼ်ႇပဵၼ်မိူၼ်ၵၼ် ၵူႈၸၢဝ်းၶိူဝ်းၼႆႉ။ ဢၼ်ၼႆႉ ၵူၺ်းၵႃႈဝႃႈ ၵူၼ်းၸၢဝ်းၶိူဝ်းဢွၼ်ႇ ဢၼ်မိူၼ်ၸိူင်ႉၼင်ႇ လွႆ ဝႃႉၶဝ်ၼႆႉ သမ်ႉပဵၼ်ၵူၼ်းၵိုၵ်းပိုၼ်း ၼႂ်းမိူင်းတႆး ယူႇႁူမ်ႈႁွမ်းၸွမ်းၵၼ်မႃး ပီယၢဝ်းၶၢဝ်းႁိုင်ၶႃႈၼႃႇ။ ၵူၺ်းၵႃႈ ႁဵတ်းသင်လႄႈ ဝႃႉလွႆၶဝ် သမ်ႉၶႂ်ႈၸႅၵ်ႇၽႄဢဝ်မိူင်းတႆး ပဵၼ်ၽိတ်ႈပဵၼ်ၽွႆ ၵွႆၵႂႃႇယွၼ်ႉ ၸုမ်းသိုၵ်းဢမ်ႇမေႃႁဵတ်းသၢင်ႈၼႃႈၵၢၼ်တႃငၢၼ်း ၸႃႉၵႂႃႇၸိူဝ်းၼႆႉ မၼ်းပဵၼ်ၸိူင်ႉႁိုဝ် ဢၼ်ဝႃႈၼၼ်ႉ ႁဝ်းၶႃႈတေမႃးထတ်းသၢင်ၼႄ ပီႈၼွင်ႉႁဝ်းၶဝ်ၵႂႃႇ ၵမ်းဢိတ်းဢိတ်းၼႆၶႃႈၼေႃႈ။ ထတ်းသၢင်ၵႂႃႇၼႄၵမ်းဢိတ်းၵမ်းၼႆႉ မိူၼ်ၸိူင်ႉၼင်ႇ တေႇသ ပရမတေႇငဝ်ႈ ၵေႃႈမႃးတီႈတႆးၵူၺ်းၼင်ႇၵဝ်ႇ။ ပေႃးဝႃႈမႃးတီႈတႆးၼႆ သမ်ႉတေမႃးတီႈလႂ်လႃႇ၊ မႃးတီႈၸုမ်းၶူဝ်းၶဵဝ် SSPP ပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ။ ဢမ်ႇၵႄႈၼႃႈၽၢၼ်ႉၸႂ် ဢမ်ႇၵႄႈၼႃႈၽၢၼ်ႉၸႂ် တီႈလုၵ်ႈဢွၼ်ႇ ၶႅၼ်သၢဝ်ၵၼ်သေ လႆႈၵႂႃႇပႂ်ႉငွႆးယိုဝ်းၵၼ် ၸႃႉၵႂႃႇၸိူဝ်းၼႆႉၵေႃႈ ပဵၼ်ၵူၼ်းၼႂ်းၸုမ်း SSPP ပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ ဢွၼ်ႁူဝ်ထူဝ်းၼႃႈသေ ႁဵတ်းမႃးဢွၼ်တၢင်း။ သွင် လွင်ႈဝႃႈၵူၼ်းလူင်ဢမ်ႇၶဝ်ႈႁႃဢွၵ်ႇၵၼ်လႆႈ ဢၼ်ဝႃႈၼၼ်ႉၵေႃႈ လုၵ်ႉတီႈၶိင်းသိူဝ်ထႅၼ်ႈ ဢွၵ်ႇၶွၵ်ႈသေမႃး ႁဵတ်းႁႂ်ႈသွင်တပ်ႉသိုၵ်းလႄႈ ပႃႇတီႇတႆးႁဝ်းၶႃႈ လႆႈပဵၼ်သွင်ၽၢၵ်ႇသွင်တၢင်းၵႂႃႇၶိုၼ်း။ ၵမ်းလိုၼ်းသုတ်းမႃး ဢမ်ႇၸႂ်ႈၽၢႆႇ RCSS ပဵၼ်ၵေႃႉယႃႉလူႉလႅဝ် လွင်ႈၵိုတ်းတိုၵ်းလႄႈ လွင်ႈဢုပ်ႇဢူဝ်း လွင်ႈၽွမ်ႉႁူမ်ႈၼၼ်ႉ ဢမ်ႇၸႂ်ႈၼႂ်းမုၵ်ႉၸုမ်း RCSS တေႁဵတ်းပဵၼ်မႃး။ ၵူၺ်းၵႃႈ လင်သေ သိူဝ်ထႅၼ်ႈဢွၵ်ႇၶွၵ်ႈမႃးယဝ်ႉ ဢၼ်ၸုမ်းသိုၵ်းၶူဝ်းၶဵဝ် SSPP ပႃႇတီႇမႂ်ႇသုင်ၸိုင်ႈတႆး ယၢမ်ႈၽိုၵ်းၵၢၼ်သိုၵ်း ယၢမ်ႈႁွတ်ႈၶိုၼ်ႈ ယၢမ်ႈႁွတ်ႈထိုင်ၼိူဝ်လွႆတႆးလႅင်း ၽိုၵ်းၵၢၼ်သိုၵ်း ၶိုၼ်ႈတႅင်ႇတၢၼ်းၸွမ်းၵၼ် ၸႃႉၵႂႃႇၸိူဝ်းၼၼ်ႉ လႆႈတႅၵ်ႇႁၢင်ႇၵၼ်ၶိုၼ်းမႃး။ ၵမ်းလိုၼ်းသုတ်းမႃး သိူဝ်ထႅၼ်ႈဢွၵ်ႇၶွၵ်ႈယဝ်ႉ ႁွင်ႉဢဝ် ၸဝ်ႈၸႄႈဝဵင်း ၶုၼ်သိုၵ်းၶုၼ်ႁၢၼ်ၶဝ် ႁွင်ႉႁဵတ်းပၢင်ၵုမ်သေ ၵၢဝ်ႇၼႄဝႃႈ RCSS ၸႂ်ႉလွၵ်းလၢႆးၵဵပ်းသိုၵ်းႁၢဝ်ႈႁႅင်းလႄႈ သွၼ်ၵၢၼ်ဢမ်ႇၸွမ်းပၵ်းပိူင်တြႃးၼႆသေ ၸင်ႇလႆႈၶိုၼ်းႁၢင်ႇတႅၵ်ႇၵၼ်ဢွၵ်ႇၵႂႃႇ ပဵၼ်ၵမ်းၵမ်း ပဵၼ်ပွတ်းပွတ်း ၸိူင်ႉၼၼ်ႁေ ၵမ်းလိုၼ်းသုတ်းမႃး လႆႈတႅၵ်ႇၵၼ်ၵႂႃႇ ၵေႃႉပွတ်းပွတ်းယဝ်ႉ။ လႆႈတႅၵ်ႇၵၼ်ၵႂႃႇပဵၼ်ယူႇၵေႃႉပွတ်းၵေႃႉတွၼ်ႈယဝ်ႉ။ ၵမ်းၼႆႉ ဢၼ်ပဵၼ်သိုၵ်းႁၢၼ်ဢွၼ်ႇၸၼ်ႉပႃႈတႂ်ႈ ၼႂ်းၸႄႈဝဵင်းမိူင်းၵိုင် တီႈၼိုင်ႈသေ လႆႈၶႅၼ်ၽိတ်း လႆႈၶႅၼ်ၵၼ် ယွၼ်ႉၼၢင်းယိင်း ဢုပ်ႇၺႃးမႄႈယိင်း ၼၢင်းယိင်းၵေႃႉလဵဝ်ၵၼ်သေ ပဵၼ်ၵူၼ်းဢွၼ်ႇၸၼ်ႉပႃႈတႂ်ႈ ၽိတ်းမေႃးၵၼ်။ ၵမ်းၼႆႉ ဢၼ်ပဵၼ်ၸၼ်ႉၸဝ်ႈၸႄႈဝဵင်း ၸၼ်ႉပူႇလူင်ၼၼ်ႉ လႆႈဢမ်ႇၵႄႈၼႃႈၽၢၼ်ႉၸႂ် ထွမ်ႇၵႂၢမ်းၽၢႆႇလဵဝ်သေ လႆႈၵႂႃႇပႂ်ႉငွႆးယိုဝ်း RCSS တီႈတႃႈၼမ်ႉ ၸႄႈဝဵင်းမိူင်းၵိုင်ၼၼ်ႉ။ ဢၼ်ၼႆႉမၼ်းပဵၼ်ဝႃႈ ၽၢႆႇပႃႇတီႇမႂ်ႇသုင်ၸိုင်ႈတႆး ဢမ်ႇမီးၵၢၼ်မေႃထတ်းသၢင် ဢမ်ႇမီးၵၢၼ်လဵပ်ႈႁဵၼ်း။ ဢၼ်ၼႆႉလႄႈ ထွမ်ႇၵႂၢမ်းၽူႈဢွၼ်ႁူဝ် ဢၼ်ပဵၼ်ၵိၼ်ၸၢင်ႈပဵၼ်ၶီႈၶႃႈမႃးၼၼ်ႉႁေ ၶိုၼ်းမႃးၸႅၵ်ႇၽႄၼႃႈလိၼ် ပီႈၼွင်ႉၸိူဝ်ႉၶိူဝ်းႁဝ်းၶႃႈ ၵႂႃႇပဵၼ်ပွတ်းပဵၼ်တွၼ်ႈ။ ဢၼ်ၼႆႉ မၼ်းပွင်ႇဝႃႈ ၵူၼ်းထဝ်ႈၵေႃႉၼႆႉ လီဢမ်ႇလီလႆႈဝႆႉ ဢသၢၵ်ႈသၢႆၸႂ်မၼ်း ဢမ်ႇလီလႆႈဝႆႉ ပၼ်ႁႂ်ႈမၼ်းယူႇၼႂ်းၼိူဝ်ၽႅၼ်ႇလိၼ်မႄႈမိူင်းတႆးယဝ်ႉ။ ၵွပ်ႈပိူဝ်ႈသင်လႄႈ လုၵ်ႈလၢင်းၼၢင်းမေးမၼ်း ၸႃႉၵႂႃႇၸိူဝ်းၼႆႉ ဢမ်ႇၸႂ်ႈတႆး လႄႈ လုၵ်ႈလၢင်းၵၢင်တဝ်ႈမၼ်းၸိူဝ်းၼႆႉ ပဵၼ်ၽူဝ်မၢၼ်ႈ မေးမၢၼ်ႈလၢႆလၢႆ။ ဢၼ်ၼႆႉၶႃႈ ႁဝ်းၶႃႈတေႁဵတ်းၸိူင်ႉႁိုဝ်။ ႁဝ်းၶႃႈတေမႃးထတ်းသၢင်တူၺ်းၸိူင်ႉႁိုဝ်ၼႆၼၼ်ႉ ၶိုၼ်းထတ်းၵႂႃႇၸွမ်းၵၼ်တူၺ်းလီလီၶႃႈ။ ၵွပ်ႈပိူဝ်ႈပိူင်ပဵၼ်ၸိူင်ႉၼႆ မၼ်းပဵၼ်ပိူင်ပဵၼ်ဢၼ်တီႈဝႃႈ ဢမ်ႇၸႂ်ႈႁဝ်းၶႂ်ႈတႅၵ်ႇ ၵူၺ်းၵႃႈ ၽူႈဢွၼ်ႁူဝ်ၵိၼ်ၸၢင်ႈ ဝႅၵ်ႇႁပ်ႉဢဝ်လွင်ႈတၢင်းပႅတ်ႈတၢႆၼၼ်ႉ မႃးပူဝ်ႉသႂ်ႇႁူဝ်တႆးဢၼ်ၼႆႉၶဝ်ၼႃႇ။ ဢၼ်ၼႆႉ ပေႃးႁဝ်းၶႃႈမႃးလၢတ်ႈၸိူင်ႉၼႆၵမ်းၼႆႉ ၵႂၢမ်းၵဝ်ႇဢၼ်ဝႃႈၼႆႉၵေႃႈ မၼ်းၵေႃႈဢမ်ႇလီၶူၼ်ႉၵႃႈႁိုဝ်ၶႃႈၼေႃႈ။ ၵူၺ်းၵႃႈ ပီႈၼွင်ႉၽူႈပၼ်ႁႅင်းၶၢဝ်ႇၶၢဝ်ႇၸႂ်ဝၼ်း ဢၼ်ထတ်းသၢင်တူၺ်းႁေ ဢမ်ႇပေႃးၸႅင်ႈလႅင်းလီၵေႃႈယဝ်ႉ ၸႅင်ႈလႅင်းႁိုဝ်ၵေႃႈယဝ်ႉၼႆ ပီႈၼွင်ႉၶဝ်ၶိုၼ်းမႃးထတ်းတူၺ်းၸွင်ႇ မၼ်းမိူၼ်ၸိူင်ႉၼင်ႇ တီႈဢၼ်ၶဝ်တႅမ်ႈသူင်ႇပၼ်ၶၢဝ်ႇၸႂ်ဝၼ်းမႃးၼႆႉၼႄႇ ဢၼ်ၼႆႉၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ တီႈဢၼ်ၵဝ်ၶႃႈဢွၵ်ႇမႃးလၢတ်ႈၼႆႉၵေႃႈ ဢမ်ႇၸႂ်ႈဝႃႈ ၵဝ်ၶႃႈႁူႉႁၼ်ၼႃႇ တၢတ်ႈၼႃႇ ၵျၢင်ႉၼႃႇ ဢမ်ႇၸႂ်ႈၶႃႈ။ ၵွပ်ႈပိူဝ်ႈၼၼ်လႄႈ ၵမ်းလိုၼ်းသုတ်းမႃး ဢၼ်တီႈလႆႈၽိုၵ်းၵၢၼ်သိုၵ်းႁူမ်ႈၵၼ်ၸိူဝ်းၼၼ်ႉၵေႃႈ ပဵၼ် SSPP ၵေႃႉႁဵတ်း ၵေႃႉယႃႉတႅၵ်ႇၵႂႃႇၵမ်းသိုဝ်ႈ။ ၵွပ်ႈပိူဝ်ႈၼၼ်လႄႈ ၵမ်းၼႆႉသမ်ႉ ၶိုၼ်ႈၵႂႃႇမိူင်းတႆးပွတ်းႁွင်ႇ ဢဝ်ၶေႃႈဢၢင်ႈဝႃႈ မိူင်းတႆးပွတ်းႁွင်ႇၼႆႉ ပဵၼ်ၼႃႈတီႈႁဝ်းဢုပ်ႉပိူင်ႇမႃး ပဵၼ်ၼႃႈတီႈၸဝ်ႈၵၢၼ်းယွတ်ႈမိူဝ်ႈၵွၼ်ႇႁေ ၸဝ်ႈၵၢၼ်းယွတ်ႈဢၼ်ဝႃႈၼႆႉ မၼ်းဢမ်ႇလႆႈယူႇၼႂ်းမုၵ်ႉၸုမ်း SSPP ၵူၺ်းၵႃႈ ဢုပ်ႇဢူဝ်းယူႇႁူမ်ႈႁွမ်းၸွမ်းၵၼ်လႆႈ။ ၵူၺ်းၵႃႈ ၸဝ်ႈယွတ်ႈသိုၵ်း ၶိုၼ်ႈမိူဝ်းမိူင်းတႆးပွတ်းႁွင်ႇ ႁဵတ်းသင်လႄႈ SSPP သမ်ႉဢမ်ႇၵႄႇၼႃႈၽၢၼ်ႉၸႂ် ဢမ်ႇပေႃးၸႂ် ယွၼ်ႉၸိူဝ်းၼႆႉ ၵွပ်ႈပိူဝ်ႈသင်ၼႆ ဢၼ်ၼၼ်ႉ ၶိုၼ်းမႃးထတ်းတူၺ်းထႅင်ႈပွတ်းၼိုင်ႈ။ ဢၼ်ၼႆႉ ပွတ်းၼႆႉ သမ်ႉပဵၼ်ထႅင်ႈဝႃႈ မိူဝ်ႈတႄႇၸႃႉ ဝႃႉထူဝ်းသိုၵ်းၶဝ်ႈမိူင်းတႆးပွတ်းႁွင်ႇ ဝႃႉထူဝ်းသိုၵ်းၶဝ်ႈမိူင်းတႆးပွတ်းႁွင်ႇ မိူဝ်ႈပၢၼ်ၼၼ်ႉ မိူၼ်ၸိူင်ႉၼင်ႇ ၸွမ်းမိူင်းၵိုင် လၢႆးၶႃႈ ပၢင်လူင် သၼဵၼ်း ၼမ်ႉလၼ်ႈ သီႇပေႃႉ ၵျွၵ်ႉမႄး ၼမ်ႉပွင်ႇ မိူင်းယဵၼ် မိူင်းယႆ လႃႈသဵဝ်ႈ ၸႃႉၵႂႃႇၸိူဝ်းၼႆႉ သိုၵ်းဝႃႉဢမ်ႇပႆႇႁွတ်ႈလႆႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈဝႃႉတေဢၢၼ်းဝၢင်းၽႅၼ် တေဢၢၼ်းၶဝ်ႈထိုင်လႆႈၵူႈတီႈၼၼ်ႉၼႆႉ ၸင်ႇလႆႈမႃးႁူၺ်းသူၼ်းဢဝ်ၼႂ်းမုၵ်ႉၸုမ်း SSPP။ မိူဝ်ႈဢၼ်ပႆႇမီးၶၢဝ်ႇဝႃႈ ၸဝ်ႈပၢင်ႇၾႃႉလူႉတၢႆၵႂႃႇၼၼ်ႉ မိူဝ်ႈဢၼ်တၢင်းဢဝ်ၸိုဝ်ႈၸဝ်ႈပၢင်ႇၾႃႉ မႃးဢၢင်ႈဝႆႉတႃႇသေႇသေ မႃးဢၢင်ႈဝႆႉတႃႇသေႇ မႃးလၢတ်ႈဝႃႈ ပေႃႈထဝ်ႈလူင်ပၢင်ႇၾႃႉ ဢမ်ႇမီးယိူင်းဢၢၼ်းတႃႇႁဵတ်းႁႂ်ႈတႆးၽိတ်းၵၼ်ၼႆသေ ၵမ်းလိုၼ်းသုတ်းမႃး ၵႂၢမ်းလပ်ႉမၼ်းၵေႃႈဢမ်ႇလပ်ႉလႆႈ။ ၸဝ်ႈသိုၵ်းလူင်ပၢင်ႇၾႃႉ လႆႈတၢႆၵႂႃႇႁေ ဢမ်ႇဢဝ်ၶၢဝ်ႇလွင်ႈၼႆႉဢွၵ်ႇပိုၼ်ၽႄႈတၢင်ႇၼႄၵူၼ်းတင်းၼမ် သမ်ႉၶိုၼ်းၸုင်ၸၼ်ဢဝ် ၵူၼ်းႁဵတ်းပၢႆးမၢၵ်ႈမီး ၸုမ်းၵႃႉယႃႈ ၸဝ်ႈၸေႃးမိူင်း ဢၼ်ပဵၼ်လုၵ်ႈၼွင်ႉတပႄးပၢင်သၢင်း ၶဝ်ပဵၼ်ပီႈၼွင်ႉၵၼ်ၼၼ်ႉ ၶိုၼ်းမႃးပဵၼ်ယႂ်ႇၼႂ်းမုၵ်ႉၸုမ်း SSPP သေ ၼင်ႇႁိုဝ် RCSS တေဢမ်ႇယူႇလႆႈၼႂ်းမိူင်းတႆးပွတ်းႁွင်ႇၼၼ်ႉ ၶဝ်ၶတ်းၸႂ်သေႃႇသူၼ်း ၸီႉသင်ႇ ဢဝ်ငိုၼ်းပၼ်ၵူၼ်းလူင်ၼႂ်းမုၵ်ႉၸုမ်း SSPP တႃႇတေၶတ်းၶႂၢင်လွင်ႈတၢင်း RCSS ဢိူမ်ႈၸမ်ၼင်လိၼ် ဢိူမ်ႈၸမ်လႅၼ်လိၼ် ၼႄၸပ်းမိူင်းၶႄႇ ၸိူဝ်းၼႆႉႁေ ႁဵတ်းႁႂ်ႈၵူၼ်းတင်းၼမ်ႁၼ်ထိုင်ဝႃႈ RCSS ၶၢၵ်ႈၼႃႈတီႈ ယူႇႁူမ်ႈမၢၼ်ႈၼႆသေ ၶဝ်ဢဝ်လွင်ႈတၢင်းၸိူဝ်းၼႆႉ ၵၢဝ်ႇၼႄပၼ်ၼႂ်းမုၵ်ႉၸုမ်း RCSS သေ ၸင်ႇလႆႈတင်ႈၶိုၼ်ႈမႃး ပဵၼ်မုၵ်ႉၸုမ်း FPNCC မိူင်းတႆးပွတ်းႁွင်ႇ ၸဵတ်းၸုမ်းသေ တႃႇတေၶဵင်ႇတႃႉၸုမ်းလူင်းလၢႆးမိုဝ်း ၵိုတ်းတိုၵ်း NCA ၸဵတ်းၸုမ်းပွတ်းၸၢၼ်းၼႆသေ တႃႇတေၶဝ်ႈတိုၵ်း RCSS ပႅတ်ႈၼၼ်ႉ တိုၼ်းလူဝ်ႇလႆႈၶတ်းၸႂ်ပဵၼ်ၵၢၼ်လူင် ဢၼ်လမ်ႇလွင်ႈပုၼ်ႈတႃႇၶဝ်တႄႉတႄႉၼႆသေ ၼႂ်းဝၼ်းမိူဝ်ႈၼႆႉ ၼႂ်းဝၼ်းမိူဝ်ႈၼႆႉ ဢၼ်တီႈၶဝ်ႁဵတ်းယူႇၼၼ်ႉ ဢမ်ႇၸႂ်ႈႁဵတ်းၵၢၼ်တႃႇၸိူဝ်ႉၸၢတ်ႈ၊ ၶဝ်ႁဵတ်းပၼ်ၵၢၼ်တႃႇ ႁူမ်ႇလူမ်ႈပၼ်ပၢႆးမၢၵ်ႈမီး ၸုမ်းၵႃႉယႃႈ ၸုမ်းၵျႃးၽႅၼ်ႉ။ မိူဝ်ႈပၢၼ်ၼၼ်ႉ ၸုမ်းၵျႃးၽႅၼ်ႉ ဢၼ်ယူႇဝႆႉတီႈလဝ်ႉၵၢႆႇ ပဵၼ်ၸိုဝ်ႈသဵင်လိုဝ်းလင်ၵႂႃႇၼၼ်ႉ ၵွပ်ႈပိူဝ်ႈၼၼ်လႄႈ သိုၵ်းၵူဝ်းၵၢင်ႉ ဢမ်ႇၸႂ်ႈၸၢဝ်းၶိူဝ်းၼႂ်းမိူင်းထႆး။ ၵူၺ်းၵႃႈဝႃႈ ႁဵတ်းသင်လႄႈ ၸုမ်းၼႆႉသမ်ႉမႃးမီးႁႅင်းဢဵၼ်ႁႅင်းယႂ်ႇ ၶိုၼ်ႈမႃးဝႆး ပူၼ်ႉတီႈၼႃႇဢလႃးလႃးၼႆႉ။ ၵမ်းၼႆႉ ၼႂ်းမိူင်းတႆးပွတ်းႁွင်ႇ ဢၼ်တီႈႁႅင်းယႂ်ႇမႃးဝႆးသေပိူၼ်ႈၼၼ်ႉ တေပဵၼ်ၸုမ်းသိုၵ်းဝႃႉ UWSA လႄႈ ၸုမ်းသိုၵ်းၵူဝ်းၵၢင်ႉ MNDAA ဢၼ်ဢမ်ႇၸႂ်ႈၸၢဝ်းၶိူဝ်းၼႂ်းမိူင်းတႆးၼၼ်ႉၼႆ ၽႂ်တေထဵင်လႆႈၶေႃႈၼႆႉ SSPP ၸွင်ႇယၢမ်ႈထတ်းသၢင်တူၺ်းၶႃႈႁိုဝ်။ ပေႃးဝႃႈသူၸဝ်ႈဢမ်ႇယၢမ်ႈထတ်းသၢင်တူၺ်းပေႃးၼႆၸိုင် လွင်ႈတၢင်းၸိူဝ်းၼႆႉပဵၼ်ၵၢၼ်ဢၼ်သူၸဝ်ႈပဵၼ်ၵူၼ်းၸၼ်ႉတႅမ်ႇ ဢမ်ႇမေႃလဵပ်ႈႁဵၼ်း လႄႈဢၢၼ်းၵိၼ်ၸၢင်ႈ ႁဵတ်းပၢႆးမၢၵ်ႈမီးပၼ်ၵူၼ်းတင်းၼမ်ႁေ ၵိၼ်ၶဝ်ႈပေႃႈမႄႈပီႈၼွင်ႉၵူၼ်းမိူင်း လွၵ်ႇပေႃႈမႄႈပီႈၼွင်ႉၵူၼ်းမိူင်းယူႇ ၶိုၵ်ႉၶိုၵ်ႉယႂ်ႇယႂ်ႇ။ ၸႂ်ပဵၼ်သတ်း ၸႂ်တႄႉပဵၼ်ပိူၼ်ႈ ၵူၺ်းၵႃႈလၢတ်ႈၵႂၢမ်းတႆးႁေဝႃႈ ပဵၼ်တႆးၼႆၼၼ်ႉၵူၺ်း။ ၵူၼ်းလူင်ၽူႈဢွၼ်ႁူဝ်မၢင်ၸဝ်ႈသမ်ႉပၢႆလၢတ်ႈဝႃႈ ၸဝ်ႈယွတ်ႈသိုၵ်းၼႆႉ မၼ်းၶႂ်ႈၶႂၢင်ႉၼႃႈတီႈပၼ်တႃႇၵူၼ်းမိူင်းထႆးၵူၺ်း မၼ်းဢမ်ႇၶႂ်ႈဢဝ်ႁူမ်ႇလူမ်ႈ ဢမ်ႇႁဵတ်းပၼ်တႃႇသင်ၵူၼ်းမိူင်းတႆးၼႆသေ ဢၼ်ၼႆႉပဵၼ်လွင်ႈတႅၵ်ႇယႅၵ်ႈ ၼႂ်းၸိူဝ်ႉၸၢတ်ႈ ဝၢၼ်ႈမိူင်း ၽႃႇသႃႇ သႃႇသၼႃႇႁဝ်းၶႃႈ မႃးပီယၢဝ်းၶၢဝ်းႁိုင်ယဝ်ႉ။ ထိုင်မႃးတေႃႈလဵဝ်ၼႆႉ ၵမ်ႈၽွင်ႈၵေႃႈလၢတ်ႈဝႃႈ ၶဝ်ဢမ်ႇတိုၵ်းၵၼ်ယဝ်ႉ ၶဝ်ဢမ်ႇယိုဝ်းၵၼ်ယဝ်ႉ ၶဝ်ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ယဝ်ႉၼႆ။ တီႈလႂ်ၶႃႈ ၶႃႈၶႂ်ႈထၢမ်ၸိူင်ႉၼႆၶႃႈၼေႃႈ။ ပေႃးလၢတ်ႈမႃးၶေႃႈၼႆႉၵေႃႈ ၶႃႈၵေႃႈၶႂ်ႈထၢမ်ၶိုၼ်းဝႃႈ တီႈလႂ် ယဝ်ႉမိူဝ်ႈလႂ် တီႈဢၼ်ၶဝ်ၸဝ်ႈၵုမ်းၵမ်ဝႆႉလႄႈ ဢၼ်တီႈႁဵတ်းႁႂ်ႈမိူင်းတႆးႁဝ်းၶႃႈ ၵတ်းယဵၼ်ၵႂႃႇၼၼ်ႉ ယူႇပွတ်းလႂ်ၶႃႈ ဢၼ်ၼႆႉၶႃႈ။ ၵမ်းၼႆႉ ႁူမ်ႈႁွမ်းၸွမ်းၵၼ်သေဢမ်ႇၵႃး ထိုင်မႃး ပၢႆပီ 2023 ႁူမ်ႈႁွမ်းၵၼ်ၶွတ်ႇၽွတ်ႈ တႃႇတေတိုၵ်းပႅတ်ႈ RCSS မိူင်းတႆးပွတ်းႁွင်ႇၼၼ်ႉ မိူဝ်ႈၼၼ်ႉ ပီႈၸၢႆးဝၼ်းႁဝ်းၶႃႈၵေႃႈ တေႁူႉယူႇ။ လွၵ်းလၢႆးၵူႈသမ်ႇသႅၼ်းပိူင် ဢမ်ႇၶႂ်ႈႁႂ်ႈၵူၼ်းမိူင်းၵမ်ႉထႅမ် RCSS လႄႈ တေဢမ်ႇႁႂ်ႈၵူၼ်းမိူင်းၼၼ်ႉ ပၼ်လွင်ႈတၢင်းဢုၼ်ႇၸႂ် RCSS လႄႈ ၽႂ်ၶဝ်ထၢင်ႇထိူမ်ဝႃႈ ပဵၼ်ၵူၼ်းၵၢင် ဢၼ်ယၢမ်ႈဢုပ်ႇၼႂ်းၵႄႈၵၢင် RCSS လႄႈ SSPP ယူႇၼၼ်ႉ ပေႃးပဵၼ်ၵူၼ်းလူင် ႁႅမ်တၢႆပႅတ်ႈ၊ ပေႃးပဵၼ်လုၵ်ႈဢွၼ်ႇ ဢၼ်ဢသၢၵ်ႈပႆႇယႂ်ႇ လႄႈ ၵူၼ်းဝၢၼ်ႈၵမ်ႉထႅမ်သိုၵ်း RCSS ၸိူဝ်းၼၼ်ႉ ပၼ်ဢထမ်ႇမတဵၵ်းတဵင် ပၼ်တၢမ်ႇယွၼ်းငိုၼ်း ၵႃႈဝႃႈၵႃႈပဵၼ်။ မိူဝ်ႈပၢၼ်ၼၼ်ႉ ထိုင် RCSS ပေႃးလႆႈထွႆလူၼ်ႉၶိုၼ်းဢွၵ်ႇမႃးပွတ်းၸၢၼ်း။ ၵွပ်ႈပိူဝ်ႈၼၼ်လႄႈ ပၢင်တိုၵ်းဢၼ်ၼႆႉ ပေႃးၸုမ်းတေႃႇၸုမ်းပေႃးၼႆၸိုင် တိုၼ်းသုမ်း RCSS တင်းပိုၵ်း။ ၸုမ်းသိုၵ်းၽူႈမႄႈၸိူဝ်းၼႆႉ ဢမ်ႇမီးပၢႆးဝူၼ်ႉတၢင်းၸဵၼ်းၸႃး ဢမ်ႇမီးလွၵ်းလၢႆးတႃႇတေႁဵတ်းမႃးႁႃၵိၼ်လႄႈ ၸင်ႇလႆႈဢဝ်ပဵၼ်မႃၽုင်ၸုမ်းၼိုင်ႈသေ လမ်းၶူပ်းသိူဝ်ယူႇတူဝ်လဵဝ်ၼၼ်ႉၶႃႈၼႃႇ။ ဢၼ်ၼႆႉၶႃႈၼေႃႈ မၼ်းပဵၼ်ၸိူင်ႉၼႆၶႃႈ။ ပေႃးဝႃႈၶႃႈလၢတ်ႈဢွၵ်ႇၵႂႃႇၸိူင်ႉၼႆၼႆ ပီႈၼွင်ႉၶဝ်သမ်ႉတေၶႂ်ႈထၢမ်ဝႃႈ မႂ်းႁူႉၼႃႇႁႃႉၼႆ။ ၵဝ်ၶႃႈဢမ်ႇႁူႉၶႃႈ။ ၵူၼ်းႁူႉမၼ်းသူင်ႇမႃးပၼ်ၶႃႈၵူၺ်း။ ဢေႃႈၶႃႈ ဢၼ်ၼႆႉၵေႃႈ ၼႂ်းမုၵ်ႉၸုမ်းသိုၵ်းလွႆၵေႃႈ ဢွၵ်ႇမႃးထႅင်ႈဢိတ်းၼႃႇၶႃႈၼေႃႈ။ ဢၼ်ၼႆႉၵေႃႈ တေလၢတ်ႈၼႄထႅင်ႈဢိတ်းၶႃႈၼႃႇ။ မိူဝ်ႈၼႂ်းဝၼ်းထီႉ 7 4 လိူၼ် ပီ 2026 ယၢမ်းၵၢင် ၶၢဝ်းယၢမ်းႁူဝ်ၶမ်ႈ 7 မူင်းၼၼ်ႉ သိုၵ်းလွႆၵေႃႉၼိုင်ႈ လႆႈဢဝ်ၵွင်ႈယိုဝ်းၶိုၼ်းႁူဝ် လႆႈဢဝ်ၵွင်ႈယိုဝ်းၶိုၼ်းႁူဝ်ထႅဝ်ၶဝ်သေ ပၢႆႈဢွၵ်ႇၵႂႃႇပႅတ်ႈ။ ထိုင်ယၢမ်းတေႃႈလဵဝ်ၵေႃႈ ပႆႇႁၼ်တူဝ်မၼ်းၸၢႆးဝႃႈၼႆ။ လွင်ႈၼႆႉတႄႉ ပဵၼ်ၵႂႃႇတီႈ ၵျွင်းၶမ်း ဝၢၼ်ႈတေႃႉသၢင်ႇဝႃႈၼႆ။ ၶွပ်ႈၸႂ် ၶၢဝ်ႇၵူၼ်းမိူင်းပိုၼ်ႉတီႈၶႃႈ။ သင်ပီႈၼွင်ႉႁဝ်းၶဝ် မီးၶၢဝ်းယၢမ်း ၶႂ်ႈပွင်ႇလႅင်းပၼ် ပေႃႈမႄႈပီႈၼွင်ႉၵူၼ်းမိူင်း ၸၢဝ်းၶိူဝ်းမိူင်းႁူမ်ႈတုမ် သူင်ႇမႃးဝႆႉပၼ် သူင်ႇမႃးဝႆႉပၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေလၢတ်ႈၼႄ ဢၼ်တီႈပဵၼ်ၽၢႆႇၶၢဝ်ႇ SSPP ႁိုဝ် ပဵၼ်လွင်ႈတၢင်းဢၼ်ၶႂ်ႈယႃႉ ၼႂ်းၵႄႈၵၢင်တပ်ႉသိုၵ်းႁဝ်းႁိုဝ်ၼႆၼၼ်ႉ ပျႃးၼႃႈႁဵတ်းလၢတ်ႈၸိူင်ႉၶႃႈၼႃႇ ၸၢႆးဝၼ်းၼႆႉ ႁႂ်ႈမၼ်းတႅၵ်ႇတႅၵ်ႇလႅင်းလႅင်းၶႃႈၼႃႇ။ ႁႂ်ႈမၼ်းတႅၵ်ႇတႅၵ်ႇလႅင်းလႅင်းၶႃႈ။ ယႃႇပေႁဵတ်း ဢဝ်ပုင်ႇၼၼ်ႉပုင်ႇၼႆႉမႃးသႂ်ႇ ယဝ်ႉၵေႃႈ ႁဵတ်းၽဵတ်ႉပွမ်ၽဵတ်ႉပႅမ် ႁႂ်ႈၵႂႃႇႁႃလွၵ်ႇလႅၼ်ဢဝ်ၶၢဝ်ႇၵေႃႉၼၼ်ႉၵေႃႉၼႆႉ ၵႂႃႇႁတ်းလၵ်ႉဢဝ်ႁင်းပိူၼ်ႈလၢႆလၢႆၼႆႉ ၸိုဝ်ႈသဵင်ပိူၼ်ႈၵေႃႈ ဢမ်ႇႁတ်းလၢတ်ႈပႃးၼႆၶႃႈၼေႃႈ။ တူဝ်ၸဝ်ႈၵဝ်ႇၵေႃႈ ဢမ်ႇႁတ်းလၢတ်ႈပႃးဝႃႈ ပဵၼ်ၽူႈလၵ်ႉတႄႉႁႃႉ ဢမ်ႇၸႂ်ႈၽူႈလၵ်ႉတႄႉ။ ဢၼ်ၼၼ်ႉမၼ်းပဵၼ်ၽူႈလၵ်ႉ ဢၼ်ဢမ်ႇႁတ်းပျႃးၼႃႈၶႃႈၼႃႇ။ ပေႃးသူၸဝ်ႈၶႂ်ႈပဵၼ်ၽူႈလၵ်ႉၼႆ ႁဵတ်းၸိူင်ႉႁိုဝ်ၶႃႈ ၸၢႆးဝၼ်းၼႆႉ ပျႃးၼႃႈႁဵတ်းၼင်ႇႁိုဝ် ပိူၼ်ႈတေၺွပ်းလႆႈၼႃႇ။ ဢၼ်ၼၼ်ႉၵေႃႈ ၽၢၵ်ႇဝႆႉၶႃႈ။ ဢေႃႈၶႃႈ ဢၼ်ၼၼ်ႉၵေႃႈ ၵဵပ်းဢဝ်ၶၢဝ်ႇငဝ်းလၢႆးႁုၼ်ႈမႂ်ႇ တႅမ်ႈတၢင်ႇဝႆႉဢိတ်းၼိုင်ႈၶႃႈၼေႃႈ။ ဢၼ်ၼႆႉၵေႃႈ ဢၢၼ်ႇတူၺ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ၵေႃႉသိုပ်ႇပိုၼ်ၽႄႈ ပဵၼ်သႅင်ၵိုင်ႇမိူင်း တေႁိူင်းယူႇဝၼ်းၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁူင်းၸၢၵ်ႈႁုင်ယၢမ်း သိုၵ်းဝႃႉ UWSA တႅၵ်ႇလႄႈ မီးၵူၼ်းလူႉတၢႆ မၢတ်ႇၸဵပ်းတင်းၼမ်။ မိူဝ်ႈၼႂ်းဝၼ်းထီႉ 8 4 လိူၼ် ပီ 2026 ပီ 2026 သိူဝ်ထိူၼ်ႇ ႁူင်းၸၢၵ်ႈႁဵတ်းယၢမ်း တပ်ႉသိုၵ်းဝႃႉ UWSA ဢၼ်မီးၼႂ်းဝၢၼ်ႈယွင်ပၢၼ်း ဝဵင်းပၢင်သၢင်းၼၼ်ႉ လႆႈပဵၼ်လွင်ႈၵိုင်ႉၵၢင်ႉတႅၵ်ႇ လႄႈ လႆႈပဵၼ်လွင်ႈၵိုင်ႉၵၢင်ႉတႅၵ်ႇ ၽူင်ႉသႂ်ႇၾႆးမႆႈၵႂႃႇလႄႈ လႆႈမီးၵူၼ်းလူႉတၢႆ ဢမ်ႇယွမ်း 100 ၵေႃႉပၢႆသေ ဢၼ်မၢတ်ႇၸဵပ်းၵေႃႈ မီးတင်းၼမ် ဝႃႈၼႆ။ မိူဝ်ႈၼႂ်းဝၼ်းထီႉ 7 4 လိူၼ် ပီ 2026 တွၼ်ႈယၢမ်းႁူဝ်ၶမ်ႈ 4 မူင်းၼၼ်ႉ ႁူင်းၸၢၵ်ႈႁုင်ႁဵတ်းယၢမ်း ၶွင်တပ်ႉသိုၵ်းဝႃႉ UWSA ၵိုင်ႉၵၢင်ႉတႅၵ်ႇ ၽူင်ႉႁႅင်းၼႃႇလႄႈ ႁဵတ်းႁႂ်ႈၵူၼ်းႁဵတ်းၵၢၼ် လႄႈ ၵူၼ်းႁိမ်းႁွမ်းဢွင်ႈတီႈၼၼ်ႉ လႆႈလူႉတၢႆတင်းၼမ် လႆႈလူႉတၢႆတင်းၼမ်။ တူဝ်တၢႆမၢင်ၸိူဝ်းၵေႃႈ ဢၼ်ပဵၼ်ပိတ်းပဵၼ်ပွတ်းၵႂႃႇ ၸိူဝ်းၼၼ်ႉၵေႃႈမီး ဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းပိုၼ်ႉတီႈၶဝ် လၢတ်ႈတီႈသိုဝ်ႇၶၢဝ်ႇဝႃႈ ယၢမ်းႁူဝ်ၶမ်ႈ မွၵ်ႈ 4 မူင်း မွၵ်ႈ 4 မူင်း မိူဝ်ႈၼႂ်းဝၼ်း မွၵ်ႈ 4 မူင်းၼၼ်ႉ ႁူင်းၸၢၵ်ႈႁုင်ယၢမ်း တပ်ႉသိုၵ်းဝႃႉ UWSA ဢၼ်မီးတီႈဝၢၼ်ႈယွင်ပၢၼ်း ႁိမ်းဝဵင်းပၢင်သၢင်းၼၼ်ႉ မီးလွင်ႈတႅၵ်ႇၽူင်ႉၵႂႃႇလႄႈ ႁဵတ်းႁႂ်ႈမီးၵူၼ်းလူႉတၢႆ မၢတ်ႇၸဵပ်းတင်းၼမ်ၼႆဢေႃႈ။ ၵမ်ႈၽွင်ႈၵေႃႈဝႃႈ ဢမ်ႇယွမ်းမွၵ်ႈ 100 ပၢႆ၊ မၢင်ၸိူဝ်းၵေႃႈ မွၵ်ႇလၢတ်ႈဝႃႈ 50 ထိုင် 60 ၵေႃႉၼႆၵေႃႈဝႃႈ။ ၵူၺ်းၵႃႈ ၶေႃႈမုၼ်းဢၼ်တႅတ်ႈတေႃးမၼ်းတႄႉ ဢမ်ႇပႆႇလႆႈႁူႉလီလီၶႃႈ ဝႃႈၼႆ။ ၼွၵ်ႈသေၼၼ်ႉယဝ်ႉ ၵူၼ်းၸၢဝ်းၶိူဝ်းၶႄႇ ၵေႃႉဢၼ်ဢွၼ်ႁူဝ် ႁူင်းၸၢၵ်ႈႁုင်ႁဵတ်းယၢမ်းၼၼ်ႉၵေႃႈ ဝၢႆးလိုၼ်းၼႆႉယဝ်ႉ ဝၢႆးလိူင်ႈၼႆႉယဝ်ႉ ထုၵ်ႇၺႃးသိုၵ်းဝႃႉၶဝ် ၶဝ်ႈတီႉၺွပ်းဢဝ်တူဝ်မၼ်းၵႂႃႇၵုမ်းၶင်ဝႆႉယဝ်ႉ လႆႈႁူႉၼင်ႇၼႆ။ ၵူၼ်းပိုၼ်ႉတီႈၶဝ်လၢတ်ႈၼႄဝႃႈ ၶႃႈႁူႉဝႃႈ ႁူင်းၸၢၵ်ႈမၢၵ်ႇႁုင်ယၢမ်းၼႆႉ ဢမ်ႇၸႂ်ႈၶွင်ၼႂ်းမုၵ်ႉၸုမ်း၊ ၵူၺ်းၵႃႈ သမ်ႉလႆႈဢႃႈၶႂၢင်ႉၼႂ်းၸုမ်းသေ ႁဵတ်းၵၢၼ်ၼၼ်ႉၼႃႇ။ ၵၢၼ်ႁဵတ်းဢွၵ်ႇမၢၵ်ႇမူႉၸိုၼ်းယၢမ်းၼင်ႇၼႆ ၸိူင်ႉႁိုဝ်ၵေႃႈယဝ်ႉ မၼ်းတိုၼ်းၸၢင်ႈပဵၼ်ၽေးယူႇ မၼ်းတိုၼ်းၸၢင်ႈပဵၼ်ၽေးယူႇ။ ယွၼ်ႉမၢၵ်ႇယၢမ်းတႅၵ်ႇလႄႈ ၵူၼ်းၸၢဝ်းၶႄႇ ၸိူဝ်းဢွၼ်ႁူဝ် ၸိူဝ်းဢွၼ်ႁူဝ်ႁူင်းၸၢၵ်ႈၼၼ်ႉၵေႃႈ လႆႈထုၵ်ႇတပ်ႉသိုၵ်းဝႃႉ UWSA ၶဝ် တီႉၺွပ်းၵုမ်းၶင်ဝႆႉ ဝႃႈၼႆ။ ၵူၼ်းပိုၼ်ႉတီႈထႅင်ႈၵေႃႉၼိုင်ႈလၢတ်ႈၼႄဝႃႈ ဢၼ်ပဵၼ်လွင်ႈမၢၵ်ႇတႅၵ်ႇ တီႈႁူင်းၸၢၵ်ႈႁုင်ယၢမ်း ဢၼ်မီးတီႈၼႂ်းဝၢၼ်ႈယွင်ပၢၼ်း ႁိမ်းပႃႇႁဵဝ်ႈၼၼ်ႉ ႁူင်းမၢၵ်ႇယၢမ်း ဢၼ်ၽူင်ႉတႅၵ်ႇသႂ်ႇလူင်ၼၼ်ႉ ဢမ်ႇၸႂ်ႈႁူင်းၵၢၼ်လူင်သင် ၼင်ႇၵဝ်ႇ။ ႁူင်းၸၢၵ်ႈဢၼ်မီးၼႂ်းဝၢၼ်ႈၼႆႉ ပဵၼ်ႁူင်းၵၢၼ် ဢၼ်ၶႄႇၶဝ် ဢွၼ်ႁူဝ်ႁဵတ်းၵၢၼ်ဝႆႉ ဢၼ်ၼိုင်ႈၵူၺ်း။ ၶိူင်ႈမၢၵ်ႇတႅၵ်ႇၸိူဝ်းၼႆႉ မၼ်းတိုၼ်းၸၢင်ႈပဵၼ်ၽေးဝႆႉယူႇ မၼ်းတိုၼ်းၸၢင်ႈပဵၼ်ၽေးဝႆႉယဝ်ႉသေတႃႉ ယွၼ်ႉပိူဝ်ႈ သမ်ႉမီးၸမ်ႁိမ်းပမ်ႉၼမ်ႉမၼ်းၸၢၵ်ႈလႄႈ ႁူင်းၸၢၵ်ႈမၢၵ်ႇယၢမ်းၼၼ်ႉ ႁူင်းၸၢၵ်ႈမၢၵ်ႇယၢမ်း ၶၼွမ်ၶႃႈ။ ယႃႇၼွမ်းၶႃႈ။ ၵူၺ်းၵႃႈ ၶိူင်ႈမၢၵ်ႇတႅၵ်ႇၸိူဝ်းၼၼ်ႉ မၼ်းတိုၼ်းၸၢင်ႈပဵၼ်ၽေးဝႆႉသေတႃႉ ယွၼ်ႉပိူဝ်ႈသမ်ႉမီးၸမ်ႁိမ်းပမ်ႉၼမ်ႉမၼ်းၸၢၵ်ႈလႄႈ ႁူင်းၸၢၵ်ႈမၢၵ်ႇယၢမ်းၼၼ်ႉ ၸင်ႇတႅၵ်ႇႁၢဝ်ႈႁႅင်းလိူဝ်ၵဝ်ႇဢေႃႈ။ လၢႆးႁူဝ်ယွႆႈ လွင်ႈလူႉသုမ်းတႄႉ ပႆႇလႆႈႁူႉတႅတ်ႈတေႃး။ ၵမ်ႈၽွင်ႈ လႆႈလူႉသုမ်း တိၼ်မိုဝ်းပုတ်းၶၢတ်ႇၵႂႃႇသေတႃႉ ဢၼ်တၢႆၵေႃႈ မီးတင်းၼမ်။ လၢမ်းၶၢတ်ႈဝႆႉဝႃႈ ၵူၼ်းဢၼ်လႆႈမၢတ်ႇၸဵပ်းၼၼ်ႉတႄႉ ၶႄႇတေဢမ်ႇယွမ်းပၢၵ်ႇၵေႃႉၼႆ။ ၵူၼ်းတၢႆလႄႈ ၵူၼ်းမၢတ်ႇၸဵပ်းၼႆႉ ႁူမ်ႈတင်းမူတ်း တေဢမ်ႇယွမ်း 160 ၵေႃႉပၢႆ။ တေႃႇထိုင်ယၢမ်းလဵဝ်ၵေႃႈ ငဝ်းလၢႆးမၼ်း တိုၵ်ႉႁၢင်ႉႁၢႆႉဝႆႉယူႇၼႆယဝ်ႉ။ ၵဵဝ်ႇၵပ်းလူၺ်ႈလွင်ႈမၢၵ်ႇတႅၵ်ႇ တီႈႁူင်းၸၢၵ်ႈ ႁူင်းႁဵတ်းဢွၵ်ႇၽွင်ယၢမ်း တီႈဝၢၼ်ႈယွင်ၶမ်းၼၼ်ႉ ယူႇတီႈ ၽူႈသိုဝ်ႇၶၢဝ်ႇၶဝ် လႆႈၵပ်းသိုပ်ႇၸူး တီႈဢူးၺီႇလၢၼ်း ၽူႈၶၢၼ်ပၢၵ်ႇတပ်ႉသိုၵ်းဝႃႉ ဝႆႉသေတႃႉ တေႃႇထိုင်ယၢမ်းလဵဝ်ၼႆၵေႃႈ မၼ်းပႆႇတွပ်ႇလၢတ်ႈသင်ၶိုၼ်း ဝႃႈၼႆ။ ႁူင်းၸၢၵ်ႈႁူင်းယၢမ်းၼႆႉ ပဵၼ်ၵူၼ်းၸၢဝ်းၶိူဝ်းၶႄႇၶဝ် မႃးဢွၼ်ႁူဝ်ႁဵတ်းဝႆႉသေ ဢမ်ႇၸႂ်ႈတီႈႁဵတ်းဢွၵ်ႇမၢၵ်ႇမူႉၸိုၼ်းယၢမ်း တႃႇၸႂ်ႉတိုဝ်းၼႂ်းပၢင်တိုၵ်းသင်၊ ပဵၼ်တႃႇၸႂ်ႉတိုဝ်းၼႂ်းၵၢၼ်ၸေႃႉၽႃလွႆသေ ၶုတ်းႁိၼ်ႁႄႈၵူၺ်းၼႆ သိုဝ်ႇၶၢဝ်ႇဝႃႉၶဝ် တႄႉဢွၵ်ႇမႃး ပၢၵ်ႇပႅတ်ႇၼင်ႇၼႆ။ ငဝ်းလႅင်းၶုၼ်းမႂ်ႇ တႅမ်ႈတၢင်ႇ ၼႂ်းဝၼ်းထီႉ 8 ၼႂ်းဝၼ်းထီႉ 8 4 လိူၼ် ပီ 2026 ၼႃႇၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇ ဢၼ်တီႈလႆႈဢၢင်ႈဢိင်မႃးတီႈၶၢဝ်ႇ ငဝ်းလႅင်းၶုၼ်းမႂ်ႇ လႄႈပဵၼ်ၶၢဝ်ႇဢၼ်တီႈပီႈၼွင်ႉ ၽူႈထတ်းသၢင်ၵၢၼ်မိူင်းၶဝ် သူင်ႇမႃးပၼ်ၶႃႈႁဝ်းၸၢႆးဝၼ်း ၸိူင်ႉၼႆၼႆၶႃႈၼေႃႈ။ သင်ဝႃႈမီးတီႈၽိတ်း တီႈပိူင်ႈၵႂႃႇၼႆၵေႃႈ ယွၼ်းၼွမ်းယႂ်ႇၼမ်ၶႃႈၼေႃႈ။ ၶႃႈၶႂ်ႈၶူဝ်ၼႃႈၸုမ်းၶူဝ်းၶဵဝ် SSPP တႄႉၼေႃႈ၊ ဢမ်ႇမီးဢွၵ်းဢေႃတႄႉ ၶဝ်ၸိူဝ်းၼႆႉ ဝႃႈပေႃးလၢတ်ႈ ပေႃးၵႂႃႇႁၼ်မႅၼ်ႈၼႆၵေႃႈ လီၸၢၼ်ႈၼႃႈၶဝ်တႄႉ မႂ်းၵူၼ်းလူင် SSPP ၼႆႉၵေႃႈ ၶဝ်ၵိၼ်သင် ၵိၼ်ယႃႈမႃႉၼမ်ၼႃႇ ဢဝ်ဢွၵ်းဢေႃၶဝ်ယုင်ႈမူတ်းၶႃႈၼေႃႈ။ ၸဝ်ႈမႂ်ႇသုင်ၵူႈၵေႃႉၶႃႈ။